ပဵၼ်ၵႂၢမ်းပႃႇလိ ၼေႃႈ။ ၵူၼ်းၵမ်ႈၼမ်ၼမ်ၼႆႉ ပေႃးဝႃႈ ဢသုၽၼႆႉ ႁၼ်ယဵတ်ႇဢိူၼ်ပိူၼ်ႈၼၼ်ႉဝႃႈ မၼ်းတေၵႂႃႇပွင်ႇၸိူင်ႉၼၼ်ၵူၺ်း။ ဢသုၽၼႆႉ မၢၼ်ႈၶဝ်ဝႃႈတႄႉ မတႄႉတႄႉၼႆဝႃႈ ၼေႃႈ၊ လီမိူဝ်ႇလီႁၢင်ႈ မၼ်းၶႂ်ႈဝႃႈၸိူင်ႉၼႆၵူၺ်း ၵႂၢမ်းတႆးတႄႉၼႃႇ။ လီမိူဝ်ႇလီႁၢင်ႈၼႆဝႃႈ။ ပေႃးဝႃႈ သုၽ ပေႃးၼႆ ႁဝ်းမႃးတဵၼ်းတႄႉၼႆၼေႃႈ၊ ဢမ်ႇလီမိူဝ်ႇ ဢမ်ႇလီႁၢင်ႈ မၼ်းတေဝႃႈႁိုဝ် ၼေႃႈ၊ တဵၼ်းတႄႉၼႆၼၼ်ႉၼႃႇ ၼႃႇ၊ ဢမ်ႇလီမိူဝ်ႇ ဢမ်ႇလီႁၢင်ႈ။ ဢၼ်ႁဝ်း ဢသုၽ ပေႃးၼႆ လီမိူဝ်ႇလီႁၢင်ႈ မၼ်းဝႃႈဝႆႉၸိူင်ႉၼႆ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵူၼ်းတၢႆ ၼေႃႈ၊ ပေႃးတၢႆ ၶႅၼ်းႁႃတီႈဝႃႈ ဢမ်ႇမီးဢေႃႈ။ ၸွင်ႇၸႂ်ႈ။ ပေႃးတၢႆ ပေႃးၼႆ ၵမ်ႈၽွင်ႈ တမ်းႁတ်းယိပ်းၵွၼ်ႇၼႃႇ။ ၸွင်ႇပဵၼ်ၼၼ်။ မၼ်းလီဝူၺ်ႇလီႁၢင်ႈၵေႃႈ မၼ်းလီၵူဝ်လီၽၢၼ်ဝႆႉၵေႃႈ မၼ်းယူႇၼႃႇ။ ဢသုၽ ဢၼ်ဝႃႈၼႆႉ မၼ်းတေလႆႈႁိုဝ်တူၺ်းၸိူင်ႉႁိုဝ်လႃႇၼႆ တေလႆႈတူၺ်းတီႈတူဝ်ႁဝ်းၼႆႉ။ တူဝ်ႁဝ်းၼႆႉ ပေႃးဢမ်ႇလႆႈဢၢပ်ႇၼမ်ႉ 3 ဝၼ်း မိူၼ်ႁိုဝ်ဝႆႉ။ ဢေႃႈ ယူႇဝႃႈ တေႁွမ်မႂ်း ဢမ်ႇၸႂ်ႈလူး။ ပေႃးမၼ်းမဵၼ် ပေႃးၼႆ ၸွင်ႇလီမိူဝ်ႇလီႁၢင်ႈႁႃႉ။ မၼ်းပဵၼ်ၸိူင်ႉၼႆၼႃႇ။ မၼ်းပဵၼ်ၸိူင်ႉၼႆဝႆႉ။ ဢၼ်ၼႆႉ ႁဝ်းလူဝ်ႇႁူႉတီႈတူဝ်ႁဝ်းၵူၺ်း ငဝ်ႈၵႂႃႇႁၼ်ပိူၼ်ႈ ဢေႇသဵတ်ႇပိူၼ်ႈ ၵႂႃႇလီမိူဝ်ႇလီႁၢင်ႈပိူၼ်ႈၵူၺ်း ပေႃးဢမ်ႇႁၼ်တီႈတူဝ်ႁဝ်းၵေႃႈ မၼ်းပေႃးဢမ်ႇလၢၵ်ႇလၢႆးၵေႃႈၼႃႇ။ ၵူၼ်းႁဝ်းၼႆႉ ပိူင်လူင်မၼ်းတႄႉ ႁဝ်းလူဝ်ႇလႆႈႁၼ်တီႈတူဝ်ႁဝ်းၼႆႉ ၼေႃႈ။ ၵၢင်ၼႂ် ပေႃးႁဝ်းတိုၼ်ႇမႃး ပေႃးၼႆ ဢမ်ႇသုၵ်ႈၼႃႈ ဢမ်ႇလၢင်ႉတႃၼႆ ၵႂႃႇႁႃလၢတ်ႈတေႃႇပိူၼ်ႈတၢင်ႇတီႈ ႁဝ်းတေဢမ်ႇၶႂ်ႈၵႂႃႇ၊ ၵႄႈၵူၼ်းႁဝ်းတေဢမ်ႇၶႂ်ႈၵႂႃႇ။ ၸွင်ႇၸႂ်ႈ။ မၼ်းပဵၼ်သင်ဢႃႈ ၸွင်ႇႁူႉ။ ဢသုၽ ဢၼ်ဝႃႈပဵၼ်ဢၼ်ၼၼ်ႉၵူၺ်း၊ ဢမ်ႇၸႂ်ႈဝႃႈတၢႆယိူတ်ႇဢိူၼ်ပိူၼ်ႈ ဢမ်ႇၸႂ်ႈၵူၺ်း ၼႃႇ။ ဢသုၽ ဢၼ်ဝႃႈ မၼ်းၶႂ်ႈဝႃႈၸိူင်ႉၼၼ် ၼေႃႈ။ မၼ်းပဵၼ်ၸိူင်ႉၼႆ သၽႃႇဝဢၼ်ၼႆႉ ႁဝ်းလူဝ်ႇဝူၼ်ႉၵႃႈတူဝ်ႁဝ်းၵူၺ်း။ ၵႂႃႇႁၼ်တူဝ်ပိူၼ်ႈၼႆႁႃႉ ဢမ်ႇႁၼ်တူဝ်ႁဝ်းၼႆၵေႃႈ ဢမ်ႇပႆႇၸႂ်ႈၵေႃႈ ဢၼ်ၼႆႉၼႃႇ ပိူင်လူင်မၼ်းၼႆႉ ႁဝ်းလူဝ်ႇႁၼ်တီႈတူဝ်ႁဝ်း။ ပေႃးႁၼ်တူဝ်ႁဝ်းၵေႃႈ ႁၼ်တူဝ်ပိူၼ်ႈဢေႃႈ။ ၼႂ်းၵမ်ႇၽႃႇလေႃးၵၼႆႉတႄႉ မိူၼ်ၼႆ ဢၼ်ဝႃႈၼၼ်ႉ ၼႆႉ ၽြႃးပဵၼ်ၸဝ်ႈဝႃႈၼႃႇ မိူၼ်ၸိူင်ႉၼမ်ႉသမုတ်ႉတရႃႇၼၼ်ႉ ၼၼ်ႉၵေႃႈ ၼမ်ႉပၢၵ်ႇလၢႆၼၼ်ႉ ပေႃးႁဝ်းၵႂႃႇႁိမ်းၽင်ႇမၼ်းၼႆႉ ၵႂႃႇတီႉလႅမ်ႈတူၺ်း ပေႃးၼႆ ၸဵမ်းဝႆႉ ၸွင်ႇၸဵမ်း။ ၼမ်ႉပၢၵ်ႇလၢႆ မီးမိူင်းႁဝ်းၼႆႉ ၸဵမ်းၸိူင်ႉၼႆ ဢၼ်ဝႃႈမီးမိူင်းၶႄႇ မိူင်းဢိၼ်ႇတိယ ၸိူဝ်းမၼ်းၵေႃႈ မိူၼ်ၼႆၵူၺ်း ၼႆၵေႃႈ မၼ်းႁူႉၵႂႃႇတႄႉ တၢင်းၶႄႇဢႃႈ။ ၸွင်ႇၸႂ်ႈၸိူင်ႉၼၼ်။ ၼႆၵေႃႈ တူဝ်ၼၼ်ႉဢေႃႈ။ တူဝ်တူဝ်ႁဝ်းၼႆႉ ပေႃးဝႃႈ ဢမ်ႇသုၵ်ႈဢမ်ႇလၢင်ႉ ပေႃးၼႆ မၼ်းပဵၼ်ႁိုဝ်မႃးၼႆ ႁဝ်းပေႃးႁူႉဢေႃႈ ၼေႃႈ။ ပိူၼ်ႈၵေႃႈ ဢဝ်ၼိူဝ်ႉ ဢဝ်လိူတ်ႈ ဢဝ်လုပ်ႇ ဢဝ်ဢဵၼ် ၸိူဝ်းၼႆႉႁေ ဢဝ်ၶဝ်ႈ ဢဝ်ၼမ်ႉ ဢဝ်ၽၵ်း ၸိူဝ်းၼႆႉ ႁဵတ်းဝႆႉၵူၺ်းၼႃႇ တူဝ်ၼႆႉ။ ၸွင်ႇၸႂ်ႈ။ မိူၼ်ႁဝ်းႁဵတ်းၼႆႉ ဢင်းၵိတ်ႉၶဝ် ၵျႃႇပၢၼ်ႇၶဝ် ဢမေႇရိၵၢၼ်ႇၶဝ်တႄႉ မိူၼ်ႁဝ်း။ ထၢင်ႇဝႃႈ တေႁွမ်တင်းဝၼ်းတင်းဝၼ်းႁႃႉ ဢူဝ်း ပိူၼ်ႈၵေႃႈ လႆႈဢၢပ်ႇၼမ်ႉမိူၼ်ႁဝ်းဢေႃႈၵေႃႈ ဢၼ်ၸႂ်ႈၸိူင်ႉၼၼ်။ ဢၼ်ၼႆႉ ႁဝ်းလူဝ်ႇႁူႉ ၼႆႉပဵၼ်ဝႃႈ ဢသုၽၼေႃႈ ပဵၼ်ဢၼ်ၼႆႉ။ ဢမ်ႇၸႂ်ႈဝႃႈ တၢႆယိူတ်ႇဢိူၼ်ပိူၼ်ႈ ၸွင်ႇဝႃႈ ဢသုၽ ဢမ်ႇၸႂ်ႈ ၼေႃႈ။ ဢၼ်ဢသုၽၼေႃႈ ၼႆႉ ဢမ်ႇတၢင်ႇဢမ်ႇတႄႇ လီမိူဝ်ႇလီႁၢင်ႈၼႆဝႃႈ ဢထိပ်ႉပႄႇမၼ်း တီႈပွင်ႇမၼ်းၼႆဝႃႈ ၸိူင်ႉၼႆဝႆႉ။ ဢၼ်ၼႆႉၵေႃႈ လီႁူႉ။